မႂ်ႇသုင်ၶႃႈ မႂ်ႇသုင်ၶႃႈ တႆးၵေႃႉႁၵ်ႉၵူႈၵေႃႉၶႃႈ လႄႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း လၢႆးၵၢၼ် သႅင်မိူင်းလီ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၸဝ်ႈၶႃႈ မႂ်ႇသုင်တင်းသဵင်ႈၶႃႈ။ ထွမ်ႇၵႂၢမ်းသဵင်ဝၢၼ် ပီႈၸၢႆးသၢႆမၢဝ်း ယဝ်ႉၵႂႃႇယဝ်ႉ။ မိူဝ်ႈၼႆႉ သႅင်မိူင်းလီ တေဢဝ်တၢင်းႁူႉ မႃးပၼ်ပေႃႈမႄႈပီႈၼွင်ႉၶဝ် သွင်ဢၼ် တေမႃးပၼ်သွင်မဵဝ်းသွင်လွင်ႈ။ ၼႂ်းၸၢတ်ႈပၢၼ်ၵိူတ်ႇပဵၼ်ၵူၼ်းမႃး လူဝ်ႇၵူႈၵေႃႉ သွင်ဢၼ်ၼႆႉ လူဝ်ႇၵူႈၵေႃႉ။ ၼိုင်ႈမီးၼိုင်ႈလူဝ်ႇ ၼိုင်ႈမီးၼိုင်ႈလူဝ်ႇ။ ၶႃႈတေမႃးပၼ်သွင်လွင်ႈသွင်မဵဝ်း။ ၵႃႈၸူဝ်ႈၶႃႈပႆႇပၼ်ၼႆႉ ယွၼ်းႁႂ်ႈ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁၵ်ႉၶႃႈ ၵူႈၵေႃႉၵူႈၵူၼ်းၼေႃႈ ၵူတ်းသျႄးပၼ် ၵူႈၵေႃႉသေၵမ်းၶႃႈ။ ၶွပ်ႈၸႂ်ၶႃႈ။ တဵၵ်းလုၵ်ႈႁူဝ်ၸႂ်ပၼ် ယဝ်ႉၵေႃႈ ၵူတ်းႁူဝ်မႄႈမိုဝ်းပၼ် ယဝ်ႉၵေႃႈ သျႄးပၼ်ၼႃႈ သျႄးၼမ်ၼမ်။ ပေႃးမီးၵူၼ်းသျႄးယဝ်ႉ ၸင်ႇၵွႆႈလၢတ်ႈ။ ပေႃးဝႃႈ ၼင်ႇႁိုဝ် တေၶိုၼ်ႈယႂ်ႇမႂ်ႇသုင် ၼင်ႇႁိုဝ်တေၶိုၼ်ႈယႂ်ႇၵႂႃႇဝၼ်းတႃႇမိူဝ်းၼႃႈ ႁဝ်းလူဝ်ႇၸွႆႈၵၼ်သျႄးၼႃႈ ႁဝ်းလူဝ်ႇၸွႆႈၵၼ်သျႄး။ ပေႃးသျႄးယဝ်ႉ တေလၢတ်ႈယဝ်ႉၶႃႈ။ မိူဝ်ႈၼႆႉ တေမႃးပၼ်တၢင်းႁူႉသွင်လွင်ႈ ၵပ်းၵၢႆႇလူၺ်ႈ ၵူၼ်းၵူႈၵေႃႉ သီ ဢၼ်လူဝ်ႇဝႄႈ ၼိုင်ႈသီ ၼိုင်ႈၵေႃႉ ၼိုင်ႈသီ ၼိုင်ႈသီ။ ယဝ်ႉၵေႃႈ ၵူၼ်းၵူႈၵေႃႉ ဢၼ်လူဝ်ႇဝႄႈ ဢၼ်လူဝ်ႇဝႄႈ ၼႂ်းၸၢတ်ႈပၢၼ်ၼႆႉ တူဝ်ၼပ်ႉမီးၼိုင်ႈတူဝ် ဢၼ်လူဝ်ႇဝႄႈ သွင်မဵဝ်းၼႆႉၶႃႈ။ သွင်မဵဝ်းၼႆႉ ၶႃႈတေမႃးပၼ်တၢင်းႁူႉ ဢဝ်တၢင်းႁူႉမႃးပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်။ သင်ဝႃႈသူၸဝ်ႈ ၵႂႃႇသိုဝ်ႉၵႃး ၵႂႃႇသိုဝ်ႉလူတ်ႉယူၼ်း ၵႂႃႇသိုဝ်ႉၵႃး ၵႂႃႇသိုဝ်ႉသင်ၵႄႇ ၵူၼ်းၵူႈၵေႃႉ ၵေႃႈတေထၢမ်ဝႃႈ ၶႃႈႁဝ်းၵိူတ်ႇဝၼ်းတိတ်ႉ ၶႃႈႁဝ်းၵိူတ်ႇဝၼ်းၸၼ် ၶႃႈၵိူတ်ႇဝၼ်းဢင်းၵၢၼ်း ၶႃႈၵိူတ်ႇဝၼ်းပုတ်ႉ ၶႃႈၵိူတ်ႇဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းလႃးႁူ။ ၵူၺ်းၵႃႈ သီမဵဝ်းလႂ်ဢႃႈ တီႈဢမ်ႇမႅၼ်ႈၶႃႈၼႆႉၼႆႉ သီၸိူင်ႉႁိုဝ်လႃႇ ဢၼ်တီႈဢမ်ႇမႅၼ်ႈၶႃႈ။ သီၸိူင်ႉႁိုဝ်လႄႈ မၼ်းဢမ်ႇမႅၼ်ႈၶႃႈ။ ဢၼ်ၶႃႈလူဝ်ႇဝႄႈၼႆႉ မီးသီလႂ် မီးသီသင်ၼေႃႈၼႆႉ ပဵၼ်ၵႂၢမ်းထၢမ်ယူႇၼႂ်းၸႂ် ႁင်းၽႂ်ႁင်းမၼ်း။ မၢင်ၵေႃႉၵေႃႈ ၵႂႃႇထၢမ်မုၼ်ၸဝ်ႈ၊ မၢင်ၵေႃႉၵေႃႈ ၵႂႃႇထၢမ်သြႃႇ၊ မၢင်ၵေႃႉၵေႃႈ ဢမ်ႇၸၢင်ႈထၢမ်ၽႂ်၊ ၸႂ်ႉၸီႉၵႂႃႇ ဢဝ်ၵမ်ႇမၼ်ႇၺႃႇ။ ၵူၺ်းၵႃႈ ၼႂ်းၸႂ်တႄႉတႄႉတႄႉ ၶႂ်ႈႁူႉၵူႈၵေႃႉၶႃႈ။ ၶႂ်ႈႁူႉဝႃႈ သီလႂ်ဢႃႈ တီႈမၼ်းမႅၼ်ႈၶႃႈၼႆႉ ၼႆႉမၼ်းၶႂ်ႈႁူႉၵူႈၵေႃႉ။ တူဝ်ၼပ်ႉၼမ်ႇပၢတ်ႈၵႃးၼႆႉ တူဝ်လႂ်ဢႃႈ တီႈမၼ်းမႅၼ်ႈၶႃႈၼႆႉ ၼႆႉမၼ်းၶႂ်ႈႁူႉၵူႈၵေႃႉၼႃႈ။ ၵွပ်ႈပိူဝ်ႈဝႃႈ ၵူဝ်ၺႃး ပေႃးလႆႈဢဝ်ၺႃး သိုဝ်ႉၺႃး ပေႃးၼႆ မၼ်းတေပဵၼ်လွင်ႈၶတ်းၶႂၢင် ၵိတ်ႇၶႂၢင် သဵၼ်ႈတၢင်းၶိုၼ်ႈယႂ်ႇ။ ပေႃးမၼ်းၶတ်းၶႂၢင် ၵိတ်ႇၶႂၢင် သဵၼ်ႈတၢင်းၶိုၼ်ႈယႂ်ႇၵေႃႈ ပေႃးႁဝ်းႁဵတ်းၵၢၼ်သင် တႃႇတေၶိုၼ်ႈယႂ်ႇမႂ်ႇသုင်ၼၼ်ႉ မၼ်းတေထိူင်း။ ႁဵတ်းတၢင်းၵႃႉတၢင်းၶၢႆ ႁဵတ်းၵၢၼ်မၢၵ်ႈမီး တေၶိုၼ်ႈယႂ်ႇၸိူင်ႉပိူၼ်ႈၼၼ်ႉ မၼ်းထိူင်း။ မၼ်းဢၼ်ၵၢတ်ႈမၼ်းၼမ် ဢၼ်ၵၢတ်ႈမၼ်းၼမ်။ တေႁဵတ်းသင်ၵေႃႈ ဢမ်ႇလွတ်ႈလႅဝ်း၊ တေႁဵတ်းသင်ၵေႃႈ ဢမ်ႇထၢင်ႇႁၢင်ႈ၊ တေႁဵတ်းသင်ၵေႃႈ ႁဵတ်းဢမ်ႇလႆႈၼင်ႇဢူၵ်းၼင်ႇၸႂ်၊ ဢမ်ႇပဵၼ်ၼင်ႇဢူၵ်းၼင်ႇၸႂ်။ ၵွပ်ႈပိူဝ်ႈဝႃႈ ပေႃးႁဝ်းၵႂႃႇသိုဝ်ႉၺႃး ဢၼ်တီႈမၼ်းမႅၼ်ႈႁဝ်းၼႃႇ ၼၼ်ႉလႄႈ ၼင်ႇႁိုဝ်မၼ်းတေမႅၼ်ႈႁဝ်း သမ်ႉပေႃးဝႃႈ လုင်းသြႃႇမႃးပၼ် သွင်လွင်ႈၵူၺ်းၵေႃႈ မၼ်းပဵၼ်ၶေႃႈလမ်ႇလွင်ႈ မၼ်းပဵၼ်ၶေႃႈလီယမ် မၼ်းပဵၼ်ၶေႃႈတီႈၼဵတ်းၼဵတ်း ၶေႃႈတီႈယမ်ယမ် ၶေႃႈဢၼ်လမ်ႇလွင်ႈ ပုၼ်ႈတႃႇၵူၼ်းႁဝ်းတႄႉတႄႉ သွင်လွင်ႈၼႆႉၼႃႇ။ ၵမ်းၼႆႉ ၶႃႈတေမႃးဢၢၼ်ႇတင်ႈတႄႇ เริ่มต้น တင်ႈတႄႇဝၼ်းဢႃးတိတ်ႉ ပေႃးဝၼ်းဢႃးတိတ်ႉယဝ်ႉၵေႃႈ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းရႃးႁူ ႁဵတ်းၼႆၵႂႃႇ။ ၵမ်းၼႆႉ မႃးၵၼ်ၼမ်ဢႃႉ လၢတ်ႈဢႃႉၼေႃႈ။ ၵူၼ်းသျႄးၵေႃႈၼမ်ဢႃႉ ၵူၼ်းထွမ်ႇၵေႃႈၼမ်ဢႃႉ။ မႂ်ႇသုင်ၶႃႈ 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 ဢေႃႈ မႂ်ႇသုင်ၶႃႈ။ ပုၼ်ႈတႃႇၵူၼ်းဢၼ်ၵိူတ်ႇဝၼ်းဢႃးတိတ်ႉၼႃႇ ပုၼ်ႈတႃႇၵူၼ်းၵိူတ်ႇဝၼ်းဢႃးတိတ်ႉ သင်ဝႃႈႁဝ်းၵႂႃႇသိုဝ်ႉၵႃး ပေႃးႁဝ်းၵႂႃႇသိုဝ်ႉၵႃး တူဝ်ၵႃႈၼၼ်ႉ ၼမ်ႇပၢတ်ႈၵႃးၼၼ်ႉ မၢႆၵႃးၼၼ်ႉ တူဝ် 6 ၼႆႉ ပေႃးပႃးႁဝ်းဢမ်ႇသိုဝ်ႉ ၵႃးလမ်းၼၼ်ႉ ၵႃးလမ်းၼၼ်ႉ မၼ်းပဵၼ်တူဝ် 6 ပေႃးၼႆ ႁဝ်းဢမ်ႇသိုဝ်ႉ။ ပေႃးႁဝ်းၵိူတ်ႇဝၼ်းဢႃးတိတ်ႉ ဝၼ်းဢႃးတိတ်ႉၼႆႉ တူဝ် 6 ၼႆႉပဵၼ်တူဝ်ၵႃႇလၵိၼီႇ ယဝ်ႉၵေႃႈ ပေႃးပဵၼ်သီၽႃႉ ယဝ်ႉၵေႃႈ သီၽႃႉသွမ်ႇ ပေႃးၵႃးပဵၼ်ၸိူင်ႉၼၼ် ႁဝ်းၵေႃႈဢမ်ႇသိုဝ်ႉ။ ၵူၼ်းဝၼ်းဢႃးတိတ်ႉၼႆႉ တေၵႂႃႇသိုဝ်ႉသိူဝ်ႈမႃးၼုင်ႈ တေၵႂႃႇသိုဝ်ႉထူင်ငိုၼ်းထူင်ပႃးမႃးသႂ်ႇ ၵႂႃႇသိုဝ်ႉၵႃးမႃးၶီႇမႃးႁေႃႈ ပေႃးပဵၼ်သီၽႃႉ သီၽႃႉသွမ်ႇ ၼမ်ႉ ဢၼ်မၢႆၵႃးသမ်ႉပဵၼ်တူဝ် ပႃးတူဝ် 6 ပေႃးၼႆ ႁဝ်းၵေႃႈဢမ်ႇဢဝ်ၼႃႇ ႁဝ်းၵေႃႈဝႄႈႁေ ဝႄႈႁေၼႃႇ ၵူၼ်းဝၼ်းဢႃးတိတ်ႉ ဝႄႈဢႃႉ ၵႂႃႇႁႃထႅင်ႈဢၼ်မႂ်ႇ ၵႂႃႇႁႃတၢင်ႇသီ သီတၢင်ႇမဵဝ်း ၵႂႃႇႁႃတီႈမီးမၢႆၵႃး ၼမ်ႇပၢတ်ႈၵႃး ဢၼ်ဢမ်ႇပႃးတူဝ် 6 ၼၼ်ႉၼႃႇ။ ၶွပ်ႈၸႂ်ၶႃႈ။ ၵူၼ်းဝၼ်းဢႃးတိတ်ႉ ယဝ်ႉၵႂႃႇယဝ်ႉၶႃႈ။ ၵမ်းၼႆႉ သိုပ်ႇၵႂႃႇထႅင်ႈ ၵူၼ်းၵိူတ်ႇဝၼ်းၸၼ်ၶႃႈ။ ၵူၼ်းၵိူတ်ႇဝၼ်းၸၼ် ၵူၼ်းၵိူတ်ႇဝၼ်းၸၼ်ၼႆႉ ပေႃးပဵၼ်ၵႃးသီလႅင်ပေႃးၼႆ ဢမ်ႇသိုဝ်ႉၶႃႈ။ ပေႃးပဵၼ်ၵႃးသီလႅင်ၼႆႉ ဢမ်ႇသိုဝ်ႉ။ ၵေႃႈပေႃးသိုဝ်ႉၵႃးသီလႅင်ၼႆႉ မၼ်းပဵၼ်သီၵႃႇလၵိၼီႇ မၼ်းႁဵတ်းႁႂ်ႈထိူင်း မိူၼ်ၼင်ႇလၢတ်ႈၼႄမိူဝ်ႈၵႆႈၼၼ်ႉၼႃႇ ႁဵတ်းသင်ၵေႃႈ ဢမ်ႇဢိုတ်းဢမ်ႇဢတ်း ၵိုတ်းၵိုတ်းၶမ်ၶမ် ႁဵတ်းသင်ၵေႃႈ ဢမ်ႇထိုင်တီႈ ႁဵတ်းသင်ၵေႃႈ ဢမ်ႇမိူၼ်ဢူၵ်းမိူၼ်ၸႂ် ႁဵတ်းၼႆၼေႃႈ။ ပေႃးသိုဝ်ႉၺႃးၼႆႉ မႅၼ်ႈပၼ်ၼႆ။ ပေႃးၸိူင်ႉၼၼ် ပေႃးၽႂ်ၵိူတ်ႇဝၼ်းၸၼ် ပေႃးပဵၼ်ၵႃးသီလႅင် ပေႃးပဵၼ်သိူဝ်ႈသီလႅင် ထူင်ပႃးသီလႅင် ႁဝ်းၵေႃႈဝႄႈႁေ ၵႂႃႇႁႃတၢင်ႇသီ ၵႂႃႇႁႃတၢင်ႇသီ။ ပေႃးပဵၼ်ၵႃး ပေႃးမီးတူဝ်ၼိုင်ႈ ၼႂ်းၼမ်ႇပၢတ်ႈၵႃးၼၼ်ႉ ပေႃးပဵၼ်တူဝ်ၼိုင်ႈ ပေႃးပႃးတူဝ်ၼိုင်ႈ ႁဝ်းၵေႃႈ ဝႄႈႁေလႃႈ ၵႂႃႇႁႃတၢင်ႇလမ်း ဢၼ်လမ်းဢၼ်တီႈဢမ်ႇပႃးတူဝ်ၼိုင်ႈၼၼ်ႉ မႃးၼႆထႅင်ႈၼႃႇ။ ၵႂႃႇ ၶွပ်ႈၸႂ်ၶႃႈ ၵူၼ်းၵိူတ်ႇဝၼ်းၸၼ် ယဝ်ႉၵႂႃႇယဝ်ႉၶႃႈ။ ၵမ်းၼႆႉမႃး ပီႈၼွင်ႉဢၼ်ၵိူတ်ႇဝၼ်းဢင်းၵၢၼ်း ၵူၼ်းဝၼ်းဢင်းၵၢၼ်း ပေႃးႁဝ်းတေၵႂႃႇသိုဝ်ႉၵႃး ပေႃးၵႂႃႇတူၺ်းသိုဝ်ႉၵႃး သီပဵၼ်သီလိူင် သီၶၢဝ် ဢမ်ႇၼၼ်ၵေႃႈ ၵႂႃႇသိုဝ်ႉသိူဝ်ႈ သီလိူင် သီၶၢဝ် ၵႂႃႇသိုဝ်ႉထူင်ငိုၼ်းထူင်ပႃး သီလိူင် သီၶၢဝ် ပေႃးၼႆ ႁဝ်းဢမ်ႇသိုဝ်ႉႁေ ၵူၼ်းဝၼ်းဢင်းၵၢၼ်းၼႆႉ ပိူၼ်ႈဢမ်ႇသိုဝ်ႉသီလိူင် ပိူၼ်ႈဢမ်ႇသိုဝ်ႉသီၶၢဝ် မၼ်းပဵၼ်သီၵႃႇလၵိၼီႇဝႃႈ။ ပေႃးၵႂႃႇသိုဝ်ႉၵႃးၵေႃႈ ၼမ်ႇပၢတ်ႈၵႃးမီးတူဝ် 2 ဢမ်ႇဢဝ်ဢႃႉ ၼမ်ႇပၢတ်ႈၵႃးမီးတူဝ် 2 ၵူၼ်းဝၼ်းဢင်းၵၢၼ်းၼႆႉ ပိူၼ်ႈၸႂ်ႉတူဝ်သွင်ဝႃႈ ၶႃႈဢမ်ႇသိုဝ်ႉၵႃးလမ်းၼႆႉ ၶႃႈတေၵႂႃႇႁႃၵႃးလမ်းမႂ်ႇ သီၵေႃႈ ၶႃႈဢမ်ႇၵျိူၵ်ႈ တူဝ်သွင်ၵေႃႈ ၶႃႈဢမ်ႇဢဝ်။ ပေႃးၸိူင်ႉၼၼ်ၵေႃႈ ၵႂႃႇႁႃထႅင်ႈလမ်းမႂ်ႇၵႃႈ ၵႂႃႇႁႃထႅင်ႈမႂ်ႇၼေႃႈ ၵႂႃႇႁႃတီႈဢမ်ႇမီးတူဝ်သွင်ၼၼ်ႉၼႃႇ ၵႂႃႇႁႃသီတၢင်ႇမဵဝ်းၵႃႈ ဝႃႈၼႆ ပူၼ်ႉၵႂႃႇယဝ်ႉ။ ၶွပ်ႈၸႂ်ၶႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်းၵေႃႈ ယဝ်ႉၵႂႃႇယဝ်ႉၶႃႈ လၢတ်ႈၼႄ ၵူၼ်းၵိူတ်ႇဝၼ်းဢင်းၵၢၼ်းယဝ်ႉၵႂႃႇ။ ၵမ်းၼႆႉ မႃးထိုင်ၵူၼ်းၵိူတ်ႇဝၼ်းပုတ်ႉ။ ၵူၼ်းၵိူတ်ႇဝၼ်းပုတ်ႉၼႆႉသမ်ႉ ၵႂႃႇသိုဝ်ႉၵႃး ၵႂႃႇသိုဝ်ႉသင်ႇၵႄႇ ၵႂႃႇသိုဝ်ႉသိူဝ်ႈ ၵႂႃႇသိုဝ်ႉထူင်။ ၵူၼ်းဝၼ်းပုတ်ႉၼႆႉ ပေႃးပဵၼ်သီၶွင်ႇ ဢမ်ႇသိုဝ်ႉၶႃႈ။ ၶႃႈဢမ်ႇၸႂ်ႉသီၶွင်ႇ။ သီၶွင်ႇၼႆႉ ၶႃႈၸႂ်ႉဢမ်ႇလႆႈ။ သီၶွင်ႇၼႆႉ ဢမ်ႇမႅၼ်ႈၶႃႈၵူၺ်း။ ၶႃႈၵိူတ်ႇဝၼ်းပုတ်ႉဢေႃႈ။ ၵမ်းၼႆႉ ၵႂႃႇတူၺ်းၼမ်ႇပၢတ်ႈၵႃး မၢႆၵႃး မၢႆၵႃးသမ်ႉပဵၼ်တူဝ် 3။ ၶႃႈၼႆႉၵိူတ်ႇဝၼ်းပုတ်ႉဢေႃႈ တူဝ် 3 ၼႆႉ မၼ်းဢမ်ႇမႅၼ်ႈၶႃႈ။ သီၶွင်ႇၵေႃႈ ဢမ်ႇမႅၼ်ႈၶႃႈ။ ၶႃႈတေၵႂႃႇႁႃၵၼ်းမႂ်ႇၵႃႈ ၵႂႃႇတူၺ်းသိူဝ်ႈၽႃႈဢၼ်မႂ်ႇ ၵႂႃႇတူၺ်းထူင်ပႃးဢၼ်မႂ်ႇ ၵႂႃႇတူၺ်းၵႃးမႂ်ႇ ၵႂႃႇတူၺ်းသင်ႇၵႄႇမႂ်ႇ ဢၼ်တီႈသီတၢင်ႇမဵဝ်းၵႃႈ။ သီၶွင်ႇၼႆႉ ၶႃႈဝႄႈ ၶႃႈဢမ်ႇဢဝ်။ ၼႆႉၵေႃႈ ပူၼ်ႉၵႂႃႇ။ ၵူၼ်းဝၼ်းပုတ်ႉၵေႃႈ ပူၼ်ႉၵႂႃႇယဝ်ႉၼႃႇ။ ၶွပ်ႈၶုၼ်းၶႃႈ ၵူၼ်းဝၼ်းပုတ်ႉ ပီႈၼွင်ႉဝၼ်းပုတ်ႉၵႂႃႇယဝ်ႉ။ ၵမ်းၼႆႉ ပီႈၼွင်ႉၸိူဝ်းၵိူတ်ႇဝၼ်းၽတ်းၼႃႇ ပီႈၼွင်ႉၸိူဝ်းၵိူတ်ႇဝၼ်းၽတ်းသမ်ႉ ၵူၼ်းၵိူတ်ႇဝၼ်းၽတ်းၼေႃႈ ၵူၼ်းၵိူတ်ႇဝၼ်းၽတ်းၼႆႉ ၵႂႃႇသိုဝ်ႉၵႃး ၵႂႃႇသိုဝ်ႉသင်ႇၵႄႇ ၵႂႃႇသိုဝ်ႉထူင် ၵႂႃႇသိုဝ်ႉသိူဝ်ႈ။ ဢလူဝ်း ပေႃးၵိူတ်ႇဝၼ်းၽတ်းၼႆႉ သီသွမ်ႇ သီၵမ်ႇမၢၵ်ႇၶိူဝ် ၶႃႈဢမ်ႇဢဝ်ၶႃႈ။ သီသွမ်ႇၵေႃႈဢမ်ႇဢဝ် သီၵမ်ႇမၢၵ်ႇၶိူဝ်ၵေႃႈဢမ်ႇဢဝ်။ ၵူၼ်းၵိူတ်ႇဝၼ်းၽတ်းၼႆႉ မၼ်းမႅၼ်ႈသီသွမ်ႇ မၼ်းမႅၼ်ႈသီၵမ်ႇမၢၵ်ႇၶိူဝ်ၶႃႈ။ ၵမ်းၼႆႉ ၼမ်ႇပၢတ်ႈၵႃးသမ်ႉပဵၼ်တူဝ် 7 ၼမ်ႇပၢတ်ႈသင်ႇၵႄႇတူဝ် 7 တူဝ် 7 ၼႆႉ မၼ်းမႅၼ်ႈတင်းဝၼ်းၽတ်းၶႃႈ။ ၶႃႈဢမ်ႇဢဝ်ၶႃႈ။ ၶႃႈၵိူတ်ႇဝၼ်းၽတ်း ၶႃႈဢမ်ႇဢဝ်တူဝ် 7။ သီသွမ်ႇၵေႃႈ ၶႃႈဢမ်ႇဢဝ်ၶႃႈ။ မႅၼ်ႈၶႃႈ။ သီၵမ်ႇမၢၵ်ႇၶိူဝ်ၵေႃႈ မႅၼ်ႈၶႃႈ။ ၵႂႃႇႁႃတၢင်ႇသီၵွၼ်ႇၼေႃႈ။ ဢေႃႈၶႃႈ။ ၵႂႃႇၵမ်းၼႆႉ ၵူၼ်းဝၼ်းၽတ်းၵေႃႈ ပူၼ်ႉၵႂႃႇယဝ်ႉ။ ၵႂႃႇႁႃတူၺ်းတၢင်ႇသီ သီတၢင်ႇမဵဝ်းၼႃႇ။ ပေႃးၸိူင်ႉၼၼ်ၵေႃႈ ၵူၼ်းဝၼ်းၽတ်းၼႆႉ သီသွမ်ႇ သီၵမ်ႇမၢၵ်ႇၶိူဝ် ၶႃႈဢမ်ႇဢဝ်၊ ယဝ်ႉၵေႃႈ တူဝ် 7 ၵေႃႈ ၶႃႈဢမ်ႇဢဝ်ၼႃႇ။ မၼ်းပဵၼ်တူဝ်ၵႃႇလၵိၼီႇၶဝ်။ ၵမ်းၼႆႉ မႃးထိုင် ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်းၼေႃႈ။ ၵမ်းၼႆႉ ဝၼ်းသုၵ်းၼႆႉ ပေႃးၵႂႃႇသိုဝ်ႉသိူဝ်ႈၶူဝ်း ၵႂႃႇသိုဝ်ႉၵႃးၼႃႇ ယႃႇ သီလမ် သီၵွၼ်းၾႆးၼႃႇ ဢမ်ႇဢဝ်ၶႃႈ။ သီလမ်ၵေႃႈဢမ်ႇလႆႈ သီၵွၼ်းၾႆးၵေႃႈဢမ်ႇလႆႈ။ ယဝ်ႉၵေႃႈ ၼမ်ႇပၢတ်ႈၵႃး ၼမ်ႇပၢတ်ႈသင်ႇၵႄႇ ၼမ်ႇပၢတ်ႈလူတ်ႉၶိူင်ႈ တူဝ် 8 ဢေႃႈ ဢမ်ႇလႆႈၶႃႈ။ ၼမ်ႇပၢတ်ႈၵႃးတူဝ် 8 ၵေႃႈဢမ်ႇဢဝ်၊ ၼမ်ႇပၢတ်ႈသင်ႇၵႄႇတူဝ် 8 ၵေႃႈဢမ်ႇဢဝ်။ ယဝ်ႉၵေႃႈ သိူဝ်ႈလမ် ထူင်လမ် ၶူဝ်းလမ်ၵေႃႈဢမ်ႇလႆႈ ဢမ်ႇလႆႈလႃးလႃး။ ပေႃးၼၼ်ၵေႃႈ ဝႄႈႁႄၼႃႇ။ ပေႃးၽႂ်ၵိူတ်ႇဝၼ်းသုၵ်းၵေႃႈ ယႃႇပေသႂ်ႇသိူဝ်ႈလမ် ယႃႇပေသႂ်ႇၵူၼ်ႈလမ် သိူဝ်ႈလမ် ၵူၼ်ႈလမ် ထူင်ပႃးလမ် ယဝ်ႉၵေႃႈ သီၵွၼ်းၾႆး ယႃႇပေသႂ်ႇလႃးလႃး ႁႂ်ႈဝႄႈႁႄ။ ယဝ်ႉၵေႃႈ တူဝ်ၵၼၢၼ်း တူဝ် 8 ယႃႇပေၸႂ်ႉလႃးလႃးၼႃႇ ယႃႇပေၸႂ်ႉတူဝ် 8။ ပေႃးမီးတူဝ် 8 ၵေႃႈ ဝႄႈႁႄ ၼႄႇဝႃႈ ပီႈၼွင်ႉၵိူတ်ႇဝၼ်းသုၵ်းၶဝ်။ ဢေႃႈၶႃႈ ၶွပ်ႈၸႂ်ၶႃႈ ၶွပ်ႈၶုၼ်းၶႃႈ။ ၵူၼ်းၵိူတ်ႇဝၼ်းသုၵ်း ၶွပ်ႈၶုၼ်းၶႃႈ။ ၵႂႃႇႁႃတၢင်ႇသီထႅင်ႈ ၵႂႃႇႁႃတၢင်ႇသီ။ ၵမ်းၼႆႉ မႃးထိုင်ၵူၼ်းဝၼ်းသဝ်ၶႃႈ။ မႃးထိုင်ၵူၼ်းဝၼ်းသဝ်။ ပေႃႈမႄႈပီႈၼွင်ႉ ၸိူဝ်းၵိူတ်ႇဝၼ်းသဝ် ၵႂႃႇသိုဝ်ႉၵႃး ၵႂႃႇသိုဝ်ႉသင်ႇၵႄႇ ၵႂႃႇသိုဝ်ႉသိူဝ်ႈၶူဝ်း သိုဝ်ႉထူင် သီၶဵဝ် ဢမ်ႇဢဝ်ၶႃႈ။ သီၶဵဝ်ဢမ်ႇဢဝ်။ ပေႃးသီၶဵဝ်ၼႆႉ မၼ်းဢမ်ႇမႅၼ်ႈၵူၼ်းဝၼ်းသဝ်ၶႃႈ။ သီၶဵဝ်ၼႆႉ မၼ်းဢမ်ႇမႅၼ်ႈဝၼ်းသဝ်ၶႃႈ။ သီၶဵဝ်ၼႆႉ တင်းၵူၼ်းဝၼ်းသဝ်ၼႆႉ မၼ်းဢမ်ႇမႅၼ်ႈၵၼ်ၶႃႈ။ ၵူၼ်းၵိူတ်ႇဝၼ်းသဝ် သီၶဵဝ် ထူင်ပႃး ထူင်ငိုၼ်း သိူဝ်ႈၶူဝ်း ၵႃး သင်ႇၵႄႇ ပေႃးသီၶဵဝ်တႄႉ မၼ်းမႅၼ်ႈ။ ယဝ်ႉၵေႃႈ တူဝ်ၼပ်ႉ တူဝ်သီႇ ၼမ်ႇပၢတ်ႈၵႃး ၼမ်ႇပၢတ်ႈသင်ႇၵႄႇ ပိူၼ်ႈဢဝ်ၶႃႈ ၼႃႇ ဝႄႈႁေ ၸိူဝ်းၵိူတ်ႇဝၼ်းသဝ်ၵေႃႈ ဝႄႈတူဝ်သီႇ ယဝ်ႉၵေႃႈ ဝႄႈသီၶဵဝ် ၼႃႇ။ ပဵၼ်ၸိူင်ႉႁိုဝ်ၶႃႈ ပေႃႈမႄႈပီႈၼွင်ႉ ၵိူတ်ႇဝၼ်းသဝ်ၶဝ် ၶႅမ်ႉလႅပ်ႈၶႃႈၼေႃႈ၊ ၶႅမ်ႉၵၼ်ၵူႈဝၼ်းၶႃႈၼေႃႈ၊ ၶႅမ်ႉၵၼ်ၵူႈဝၼ်းၶႃႈ၊ မႅၼ်ႈၵူႈဝၼ်းၶႃႈၼေႃႈ။ ဢေႃႈၶႃႈ မႅၼ်ႈၵူႈဝၼ်းၶႃႈ။ ၶွပ်ႈၸႂ်ၶႃႈ တီႈမႃးလၢတ်ႈၼႄၼေႃႈ။ ဢေႃႈၶႃႈ ၶွပ်ႈၸႂ်ၶႃႈ။ ၵမ်းၼႆႉ ဝၼ်းလႃးႁူၶႃႈ၊ ဝၼ်းလႃးႁူ ပီႈၼွင်ႉ ပေႃႈမႄႈပီႈၼွင်ႉႁဝ်း ၸိူဝ်းၵိူတ်ႇဝၼ်းလႃးႁူၶႃႈ။ လႃးႁူၼႆႉ လႃးႁူၼႆႉ ပေႃးၶႃႈသိုဝ်ႉၵႃး ၶႃႈသိုဝ်ႉသင်ႇၵႄႇ ၶႃႈသိုဝ်ႉသိူဝ်ႈ ၶႃႈသိုဝ်ႉထူင် ၵေႃႈႁႂ်ႈဝႄႈသီလိူင် ၼႃႇ ႁႂ်ႈဝႄႈသီလိူင်။ ယဝ်ႉၵေႃႈ ၼမ်ႇပၢတ်ႈၵႃး ဝႄႈတူဝ်ႁႃႈၼႃႇ။ ၸိူင်ႉၼႆၵေႃႈ ၶႅမ်ႉလႅပ်ႈဢဝ်ၼေႃႈ။ ပီႈၼွင်ႉဝၼ်းလႃးႁူ ပေႃႈမႄႈပီႈၼွင်ႉ ၸိူဝ်းၵိူတ်ႇဝၼ်းလႃးႁူ ဝႄႈသီလိူင် ၼႃႇ ပဵၼ်သီ။ ပေႃးပဵၼ်တူဝ်ၼပ်ႉ ႁႂ်ႈဝႄႈတူဝ်ႁႃႈၶႃႈ။ ယိၼ်းၸူမ်းတႄႉတႄႉၶႃႈ တီႈလၢတ်ႈၼႄ။ ယိၼ်းၸူမ်းမိူၼ်ၵၼ်ၶႃႈ ၶွပ်ႈၸႂ်ၶႃႈ။ ယွၼ်းသူးႁႂ်ႈလႆႈယူႇလီၵိၼ်ဝၢၼ်ၶႃႈ။ ယွၼ်းႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း ဢႃႇယု ဝုၼ်းၼမ် သုၵ်ႉၶမ်ႇပလမ်။ သႃႇထု။ မိူဝ်ႈဝႃး လႆႈထွမ်ႇတြႃး မုၼ်ၸဝ်ႈလူင်ႁေႃးတြႃးပၼ်။ မိူဝ်ႈဝႃး ၵႂႃႇထွမ်ႇတြႃး ၵႂႃႇထွမ်ႇတြႃး မုၼ်ၸဝ်ႈဝႃႈ ၵူၼ်းၼႆႉ ပေႃးၵႂႃႇလူႇၼႆႉ လူႇလႆႈယွၼ်းသူးဝႆႉ ၼႆဝႃႈ။ လူႇလႆႈယွၼ်းသူး ၵၢၼ်ၼင်ႇႁဝ်းၶႂ်ႈလႆႈၼၼ်ႉ ယွၼ်းၵူႈမဵဝ်းၵူႈမဵဝ်း ၼႃႇ။ လူႇႁင်းၵေႃႈ လူႇလႆႈယွၼ်းဝႃႈၼႆ။ ပေႃးဢမ်ႇယွၼ်းၼႆ ဢမ်ႇလီဝႃႈ။ ၸဝ်ႈသြႃႇႁဝ်း ႁေႃးတြႃးၼႄဝႃႈ ၵူၼ်းၼႆႉၼႃႇ ပေႃးၵႂႃႇလူႇႁေ ဢမ်ႇယွၼ်းသူးၼႆႉၼႃႇ ပေႃးၵႂႃႇၵိူတ်ႇထႅင်ႈၸၢတ်ႈၼႆႉ ၵွပ်ႈပိူဝ်ႈဝႃႈ ၵုသူဝ်ႇၸွမ်းၸွႆႈလႄႈ ၵႂႃႇႁဵတ်းသင်ၵေႃႈ ဢွင်ႇႁႂ်ႈၵူႈမဵဝ်း ဢွင်ႇႁႂ်ႈၵူႈမဵဝ်းဝႃႈ။ ၵူၼ်းမၢင်ၵေႃႉ သမ်ႉလႆႈၵႂႃႇႁဵတ်း ၵုမ်ႇပၼီႇၼိူဝ်ႉ ဢလူဝ်း ၶၢႆလီဝႃႈ ၶၢႆလီယဝ်ႉၼႆ ၵွပ်ႈပိူဝ်ႈဝႃႈ ၵုသူဝ်ႇၸွမ်းၸွႆႈမၼ်းၼႃႇ။ ပေႃးႁဝ်းဢမ်ႇယွၼ်းသူးၼႆ ပဵၼ်ၼၼ်ဢေႃႈၼေႃႈ။ ႁဝ်းလူဝ်ႇမေႃယွၼ်းသူးဢေႃႈ ၼႆဝႃႈ ၸဝ်ႈသြႃႇဝႃႈ။ ပေႃးႁဝ်းၵႂႃႇလူႇၵႂႃႇတၢၼ်းၼႆ ႁဝ်းလူဝ်ႇယွၼ်းသူးဝႃႈ ၶႃႈႁဝ်းၵိူတ်ႇၸၢတ်ႈလႂ်ပၢၼ်လႂ်ၵေႃႈ ႁႂ်ႈလႆႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းလူင်ႁႃႈပႃး ပေႉဝႃႉပေႉၸုင်ႇ ၵူႈၸၢတ်ႈၵူႈပၢၼ်သေၵမ်းၶႃႈ။ ႁႂ်ႈၶႃႈမေႃပိင်ႇၺႃႇ ဢထႃႇရသ 18 ပိူင် ပေႉၸုင်ႇတဵမ်ထူၼ်ႈမႃး ၵူႈၸၢတ်ႈၵူႈပၢၼ်သေၵမ်းၶႃႈ။ ႁႂ်ႈၶႃႈလႆႈၵိူတ်ႇၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ် သေၵမ်းၶႃႈ။ ႁႂ်ႈၶႃႈလႆႈၵိူတ်ႇၺႃးတီႈ ပေႃႈလီ မႄႈလီ ၸိူဝ်ႉၶိူဝ်းလီ ပီႈၼွင်ႉလီ မီးတူင်ႇဝူင်း ႁိမ်းႁွမ်း ပဵၼ်ၵူၼ်းလီ မီးသြႃႇသမႃးလီ မီးၸိူဝ်ႉၶိူဝ်းလီ ဢွၼ်ႁူႉထမ်းတြႃး မီးသိၼ်ႁႃႈ လႄႈ မေႃထွၵ်ႈပမ်ႉၵမ်ႉထႅမ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းတႃႇမိူဝ်းၼႃႈၼၼ်ႉၶႃႈ ၼႆဝႃႈ။ ႁႂ်ႈၵိူတ်ႇၺႃးတီႈသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ႁိူဝ်ႈႁိူင်းသေၵမ်းၶႃႈ ဝႃႈၸိူင်ႉၼႆဝႃႈ။ သူးတွင်းဝႃႈ ပေႃးလႆႈလူႇလႆႈတၢၼ်းသင်ၵေႃႈ ႁႂ်ႈလႆႈသူးတွင်းဝႆႉ။ ႁဝ်းဝႃႈ တၢင်းလူႇၼႆႉ ပေႃးလူႇၼႆႉ မၼ်းလႆႈၵုသူဝ်ႇတိၵ်းတိၵ်းဢေႃႈ ၼႆဝႃႈ။ ပေႃးလႆႈလူႇသင်ၵေႃႈ လႆႈၵုသူဝ်ႇၵူႈမဵဝ်းဢေႃႈ။ မၼ်းမိူၼ်ၸိူင်ႉပိူၼ်ႈဢဝ်ၶဝ်ႈပိူၵ်ႇၵႂႃႇဝၢၼ်ႇၼႂ်းၼႃး၊ ပေႃးဢဝ်ၶဝ်ႈပိူၵ်ႇၵႂႃႇပိုၼ်ဝႆႉၼႆၵေႃႈ တူၼ်ႈၶဝ်ႈၵေႃႈဢွၵ်ႇမႃးတိၵ်းတိၵ်းဢေႃႈ ၼႆဝႃႈ။ ၵူၼ်းႁဵတ်းတၢင်းလူႇၼႆႉၵေႃႈ လႆႈၵုသူဝ်ႇၵူႈမဵဝ်းဢေႃႈ ၼႃႈ။ မၢင်ၵေႃႉၼႆႉ ပေႃးၵိူတ်ႇမႃးၼႆႉ မီးၵႃးၼႆဝႃႈ၊ ႁဵတ်းသင်လႆႈပဵၼ်ၸိူင်ႉၼၼ်ၼႆဝႃႈ။ ပေႃးဝႃႈၸၢတ်ႈၼႆႉ လႆႈႁဵတ်းၶူဝ်ႁႂ်ႈလူႇဝႃႈ၊ ၵမ်ႈၽွင်ႈလႆႈၵႂႃႇဢဝ်ႁႅင်းႁႂ်ႈႁဵတ်းၵေႃႈမီး၊ ၵမ်ႈၽွင်ႈလႆႈဢဝ်ငိုၼ်းသိုဝ်ႉမဵဝ်းမဵဝ်းမႃးၸွႆႈပိူၼ်ႈၵေႃႈမီး။ ပေႃးလႆႈႁဵတ်းၶူဝ်ႁႂ်ႈလူႇဝႆႉ ပေႃးၼႆ ၸၢတ်ႈတေမႃးၼႆႉ ပေႃးၵိူတ်ႇမႃးၵေႃႈ မီးၵႃးၵမ်းလဵဝ်ၼႆႉ၊ လႆႈႁေႃႈၵႃးၵမ်းလဵဝ်ၼႃႈ၊ မီးၵႃး ၵႃးမီးႁိုဝ်လၢႆၵၼ်းၼႃႈ ၶဝ်ဝႃႈၼႃႈ။ ၵေႃႈဝႃႈ ၸၢတ်ႈၵွၼ်ႇ ၶဝ်လႆႈလူႇၶူဝ်ၼႆဝႃႈ။ ၵမ်းၼႆႉ ပေႃးၵိူတ်ႇမႃး မီးႁိူၼ်း မီးယေး မီးသူၼ် မီးၼႃး လူဝ်ႇမီးၼမ်ၼႃႇၼႆ သမ်ႉၽႅင်းၼႃႇၼႆႉ ၶဝ်လႆႈၵႂႃႇသိုဝ်ႉသၢႆးမိူဝ်းလူႇတီႈၵျွင်းၼႃႇ၊ သိုဝ်ႉသၢႆးႁေမိူဝ်းလူႇၼႂ်းၵျွင်း။ ပေႃးပိူၼ်ႈတေႁဵတ်းၵျွင်း ၶဝ်လႆႈဢဝ်ငိုၼ်းႁေၵႂႃႇႁူမ်ႈလူႇတီႈလိၼ် တႃႇတေႁဵတ်းၵျွင်း၊ ၶဝ်လႆႈသိုဝ်ႉလူႇတီႈလိၼ်ၵျွင်းဝႆႉဢႃႈ။ ၸၢတ်ႈၼႆႉ ပေႃးၵိူတ်ႇမႃး ၸၢတ်ႈတေမႃးၼႆႉသမ်ႉ တီႈလိၼ်ၼႆႉၼမ်ၼႃႇၼႆဝႃႈ။ လူႇသင်ၵေႃႈ လႆႈၵုသူဝ်ႇၵူႈမဵဝ်းၼႆဝႃႈ၊ မၼ်းၵႂႃႇတၢင်းလႂ်ဝႃႈ တၢင်းလူႇၼႆႉ ပေႃးလႆႈလူႇဢႃႈၼႃႇ။ ၵူၺ်းၵႃႈ ပေႃးလူႇၼႆ ႁႂ်ႈယွၼ်းသူးဝႆႉဝႃႈ၊ ႁႂ်ႈမေႃယွၼ်းသူးၼႃႇ။ မၢင်ၵေႃႉလူႇႁေၵေႃႈ ဢမ်ႇယွၼ်း ဢမ်ႇတၵ်ႉသဵင်ၼႆ ဢမ်ႇလီဝႃႈမၼ်းၼႃႇ။ ယိူင်းမၢႆသုင်သုတ်းၼႃႇ၊ ယိူင်းမၢႆသုင်သုတ်း မိူၼ်ၸိူင်ႉႁဝ်းဢဝ်ၼမ်ႉ ဢဝ်ဢၢင်ႇလူင်ၼႆႉ မႃးတုင်းၼမ်ႉၼႆဝႃႈ၊ ၼမ်ႉၼႆႉ ယွတ်ႇၸိၵ်းၸိၵ်းၸိၵ်း ၵမ်းယွတ်ႇ ၵမ်းယွတ်ႇ ပေႃးႁိုင်မႃးတဵမ်ဢုမ်ႇဢႃႈ။ ၵူၼ်းႁဵတ်းတၢင်းလီၼႆႉၵေႃႈ လၢႆၸၢတ်ႈ လၢႆၸၢတ်ႈ ႁဵတ်းၵႂႃႇၵူႈၸၢတ်ႈ ၵူႈၸၢတ်ႈ လႆႈလူႇၵူႈၸၢတ်ႈ လႆႈႁဵတ်းၵူႈၸၢတ်ႈ။ ပေႃးၸၢတ်ႈၼမ်မႃးၵေႃႈ ပႃႇရမီႇယႂ်ႇ။ ပေႃးပႃႇရမီႇယႂ်ႇၼႆ ပေႃးပႃႇရမီႇတဵမ်ထူၼ်ႈၼႆ ပိူၼ်ႈႁွင်ႉဝႃႈ တႃႇၼပႃႇရမီႇၼႃႇ။ ဢၼ်ႁဝ်းယွၼ်းသူးၼၼ်ႉ ပိူၼ်ႈႁွင်ႉဝႃႈ ဢၼ်ႁဝ်းယွၼ်းသူးၼၼ်ႉ ပိူၼ်ႈႁွင်ႉဝႃႈ ဢထိထၢၼ်ႇပႃႇရမီႇၼႃႇ။ ပေႃးဝႃႈ ပျေႉၸုမ်ႇတဵမ်ထူၼ်ႈၼႃႇ ပေႃးၼႆ ႁဝ်းၵေႃႈၵိူတ်ႇမႃး မၢင်ၵေႃႉ ၵူၼ်းၸၢႆးၵေႃႈ ပဵၼ်ရႁၼ်းတႃႇၼႃႇ၊ ၵူၼ်းယိင်းၵေႃႈ ပဵၼ်ၵူၼ်းထွတ်ႈၵူၼ်းမျၢတ်ႈ မိူၼ်ၵၼ်ၼႃႇ ၼႃႇ။ ႁဵတ်းၼၼ်ႁေ ပေႃးပႃႇရမီႇတဵမ်ထူၼ်ႈ ၸင်ႇၵွႆႈၵႂႃႇၼိပ်ႉပၢၼ်ႇဝႃႈ။ ၼိပ်ႉပၢၼ်ႇဢၼ်ဝႃႈတႄႉ ယွၼ်းသူးဝႃႈ ဢိတံ မေ တႃႇၼံ ၼိပ်ႉပႃႇၼသ်သ ပၸ်ၸယေႃး ႁေႃးတု မမ ပုၺ်ႇၺပႃႇၵံ သပ်ႉပေႇ သတ်ႉတႃႇ သမံ လၽၼ်တု။ ဢိတံ မေ တႃႇၼံ ၼိပ်ႉပႃႇၼသ်သ ပၸ်ၸယေႃး ႁေႃးတု။ ပေႃးလႆႈလူႇလႆႈတၢၼ်းၵေႃႈ ယွၼ်းသူးၵႂႃႇထိုင်ၼိပ်ႉပၢၼ်ႇတိၵ်းတိၵ်းယဝ်ႉ။ ၽႂ်ၵေႃႈၶႂ်ႈၵႂႃႇၼိပ်ႉပၢၼ်ႇၶျၢမ်းသႃႇ ၵူၺ်းၵႃႈ မၼ်းတေႃႇတေႃႇ ၼိပ်ႉပၢၼ်ႇၼႆႉ မၼ်းတေႃႇတေႃႇ မၼ်းငၢႆႈငၢႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူႇတၢၼ်းဝႆႉ မိူဝ်ႈလဵဝ်ၼႆႉ ႁဝ်းလူႇထၢပ်ႈပႃႇရမီႇဝႆႉ လူႇႁင်းၵွင် တိုၼ်းလႆႈၵုသူဝ်ႇၼႃႇ။ ႁဝ်းလူႇဝႆႉ ၸၢတ်ႈတေမႃး ႁဝ်းတေလႆႈၸၢမ်းၼႆၶႃႈ။ ၵူၼ်းၼႆႉၵိူတ်ႇ ဢလူဝ်း ၸၢတ်ႈပွင်းမၼ်းၼမ်ၼႃႇ။ ပေႃးဝႃႈ ၽြႃးပဵၼ်ၸဝ်ႈႁေႃးဝႃႈၼႆၼႃႇ ၸၢတ်ႈၵူၼ်းၼႆႉ ၵိူတ်ႇၵိူတ်ႇတၢႆတၢႆၼႆၼႃႇ တီႈၵလုပ်ႇၵူၼ်းၼႆႉ ၽင်ၼႆႉ ပေႃးတၼ်းႁူၺ်ႈတၼ်းလွႆၼႃႇ။ ပေႃးသမ်ႉတႅၵ်ႈ ၵူၼ်းဢၼ်ၵိူတ်ႇမႃးၼႆႉၵေႃႈ မိူၼ်ၼင်ႇမဵတ်ႉႁိၼ်မဵတ်ႉသၢႆးၼႃႇ 500 ၸၢတ်ႈ ၵိူတ်ႇၵိူတ်ႇတၢႆတၢႆၼႃႇ။ မၢႆၸၢၵ်ႈလၢတ်ႈ 063 5998826 ၸွင်ႇလီၶႃႈ ပေႃႈသြႃႇ လီၶႃႈ လီဢႃႈ။ ယဝ်ႉၵေႃႈ တေၶႆႈၼႄ မိူဝ်ႈဝႃး ၸဝ်ႈသြႃႇႁေႃးတြႃးဝႃႈ မီးပီႈၼွင်ႉတီႈမိူင်းတႆးၼႆႉ ၶဝ်ပၢႆႈၶဝ်ႈမႃးႁေၵေႃႈ မႃးၶၢႆၶဝ်ႈသွႆးဝႃႈ တင်းၽူဝ်တင်းမေး မႃးၶၢႆၶဝ်ႈသွႆးၼႆႉ ၶဝ်ႈသွႆးတႆးၼႆႉၼႃႇ ၶၢႆလီၼႃႇ ၶဝ်ႈသွႆးၶႃႈ ၽူဝ်မေးၵေႃႈ လုၵ်ႈၶဝ်ၼႆႉသမ်ႉ မီးယူႇသၢမ်ၵေႃႉၼႃႇ ၶၢႆၶဝ်ႈသွႆးႁေၵေႃႈ သိုဝ်ႉႁိူၼ်းလႆႈ သိုဝ်ႉသူၼ်လႆႈ ႁေၵေႃႈ လုၵ်ႈၶဝ်ၵေႃႈ လႆႈၶိုၼ်ႈႁူင်းႁဵၼ်းဢႃႈ လႆႈႁပ်ႉပရိၼ်ႇၺႃႇဝႃႈ လႆႈႁပ်ႉပရိၼ်ႇၺႃႇ။ ၵူၺ်းၵႃႈ ၶဝ်ၽူဝ်မေးၼႆႉ ၶတ်းၸႂ်ႁဵတ်းၶဝ်ႈသွႆးၶၢႆ ၼႃႈ ၶတ်းၸႂ်ႁဵတ်းၶဝ်ႈသွႆးၶၢႆ ၵွပ်ႈပိူဝ်ႈလူဝ်ႇႁဵတ်းလဵင်ႉလုၵ်ႈသၢမ်ၵေႃႉလႄႈ ၶႃသွင်ၵေႃႉၼႆႉ ဢမ်ႇလႆႈဝႆႈၽြႃး ဢမ်ႇလႆႈဝႆႈၽြႃး။ ၵမ်းၼႆႉ ဝၼ်းမႃးၼႆႉ လုၵ်ႈၶဝ်ၵေႃႈ ၵေႃႉယႂ်ႇ ၸူပ်းပရိၼ်ႇၺႃႇယဝ်ႉ ပေႃႈတင်းမႄႈၼႆႉ သမ်ႉယူႇဢမ်ႇလီဝႃႈ ၵမ်းၼႆႉ ယူႇဢမ်ႇလီဢႃႈ။ ပိူၼ်ႈၵေႃႈဢဝ်ၵႂႃႇႁူင်းယႃ ၼႃႈ ပိူၼ်ႈၵႂႃႇႁူင်းယႃ။ ၵမ်းၼႆႉ ပေႃႈၶဝ်တင်းမႄႈၶဝ်ၼႆႉ ၶုၵ်းၸႂ်လႆႈမုၼ်ၸဝ်ႈ ၼႃႈ တီႈဢၼ်ၶဝ်ယၢမ်ႈလႆႈလွင်းသွမ်းၼၼ်ႉၼႃႇ ဢဝ်ၶဝ်ႈသွႆးႁႂ်ႈလွင်းသွမ်းၼၼ်ႉ ၶဝ်ယၢမ်ႈလႆႈလူႇ ႁဵတ်းၶဝ်ႈသွႆးဝၢၼ်ဝၢၼ်ႁႂ်ႈလူႇ။ ဢၼ်မုၼ်ၸဝ်ႈမႃးတုင်းသွမ်းၼၼ်ႉ ပိူၼ်ႈၵႆႉမႃးတုင်းသွမ်း ႁဵတ်းၶဝ်ႈသွႆးႁႂ်ႈလူႇ ၵူႈဝၼ်းၵူႈဝၼ်းၼၼ်ႉ ၶုၵ်းၸႂ်လႆႈမုၼ်ၸဝ်ႈပႃးၼၼ်ႉၼႃႇ။ ၵႂႃႇပၢင်းမႃးမုၼ်ၸဝ်ႈပႃးၼၼ်ႉလူး ႁဝ်းလႆႈလူႇ ႁဝ်းလႆႈလူႇၶဝ်ႈသွႆး တီႈၸဝ်ႈၼမ်ယႃႉ ႁႂ်ႈမႃးပၼ်ၽွၼ်းႁဝ်းလူး ႁႂ်ႈႁဝ်းယေႃးၵႃႇၸဵဝ်းႁၢႆၸဵဝ်းၶႅၼ်းၼႃႇ။ ပိူၼ်ႈၵေႃႈႁူႉၸၵ်း ပိူၼ်ႈၵေႃႈပၢင်းမႃးပၼ် မုၼ်ၸဝ်ႈပႃးၼၼ်ႉၵေႃႈမႃးႁေႃးတြႃးပၼ်။ တၵႃႇႁဝ်းၶဝ်လႆႈလူႇလႆႈ တၢၼ်းၶဝ်ႈသွႆးမႃးၼမ်ၼႃႇယဝ်ႉ ပီယၢဝ်းၶၢဝ်းႁိုင်ဢႃႈ။ ၵုသူဝ်ႇတၢင်းလီ တီႈလႆႈထွၵ်ႈပမ်ႉၵမ်ႉထႅမ် သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ယွၼ်းႁႂ်ႈၽုင်းတၶူဝ်း ဢၵျူဝ်းတၢင်းလီၼႆႉ ၸွႆႈပၼ်တၵႃႇႁဝ်း တင်းၽူဝ်တင်းမေး ၸဵဝ်းၸိုၼ်ႈၸဵဝ်းၶႅၼ်းသေၵမ်းၼႆဝႃႈ။ ႁိူဝ်ႈ ၶႅၼ်းမႃးၵမ်းလဵဝ်ၶႃႈဝႃႈၼႆ ၶႅၼ်းမႃးၵမ်းလဵဝ်ဢႃႈ မႃးႁိူၼ်းဢႃႈ ၼႃႈ မႃးႁိူၼ်း ၶႅၼ်းမႃးႁေ မႃးယူႇႁိူၼ်းလႆႈ 5 ဝၼ်း သမ်ႉဝႃႈ ၶႂ်ႈႁူပ်ႉမုၼ်ၸဝ်ႈပႃးၼၼ်ႉထႅင်ႈ ၼႆဝႃႈ။ ၼႂ်းၸႂ်ၼႆႉ ၶႂ်ႈႁူပ်ႉမုၼ်ၸဝ်ႈပႃးၼၼ်ႉထႅင်ႈ။ ပိူၼ်ႈၵေႃႈၵႂႃႇပၢင်းမႃးပၼ် ပိူၼ်ႈၵႂႃႇပၢင်းမႃးပၼ် ဢလိူၵ်ႈဢလႄႇ ဢလိူၵ်ႈဢလႄႇ။ မုၼ်ၸဝ်ႈပႃးၼၼ်ႉသမ်ႉဝႃႈ တၵႃႇဢိူၺ်း မိူဝ်ႈလဵဝ်ၼႆႉ ဢမ်ႇယူႇလီယဝ်ႉ ဢမ်ႇမီးႁႅင်းယဝ်ႉ တႃႇတေႁဵတ်းၵၢၼ်ၵေႃႈ ၸႂ်ႉလုၵ်ႈလၢင်းႁဵတ်းၼႃႈ ၸႂ်ႉလုၵ်ႈလၢင်းႁဵတ်းၼႃႈ။ ၵမ်းၼႆႉ မႄႈၶဝ်ၼႆႉဝႃႈ လုၵ်ႈလၢင်းၼႆႉ ႁဵတ်းလႆႈဢမ်ႇမိူၼ်ဢူၵ်းဢမ်ႇမိူၼ်ၸႂ်ၼႆဝႃႈ ဢမ်ႇမိူၼ်ႁဝ်းၵူၼ်းလူင်ႁဵတ်းၼႆ။ မုၼ်ၸဝ်ႈသမ်ႉဝႃႈ ဢၼ်ၼၼ်ႉ မိူဝ်ႈၵူႈပွၵ်ႈႁဝ်းႁဵတ်းလႆႈ တူဝ်ၶိင်းႁဝ်းမီးႁႅင်း တူဝ်လဵဝ်ၼႆႉ ၵိုတ်းၸႂ်ၵူၺ်း ႁႅင်းတူဝ်ႁဝ်းဢမ်ႇမီးယဝ်ႉ ၵိုတ်းႁႅင်းၸႂ်ၵူၺ်း။ ဢၼ်သူႁဵတ်းလႆႈတူဝ်လဵဝ်ၼႆႉ သူလူဝ်ႇဝႆႈၽြႃး ၶိူဝ်းသွင်ၵေႃႉလူဝ်ႇဝႆႈၽြႃး။ ပေႃးၶိူဝ်းဝႆႈၽြႃး လုၵ်ႈသူၶၢႆၶဝ်ႈသွႆးၵေႃႈ တေၶၢႆလီ။ ပေႃးသူဝႆႈၽြႃးၼႆ ၵူႈသူၵေႃႈထိုင်လုၵ်ႈလၢင်းသူၵမ်းလဵဝ် လူဝ်ႇလႆႈဝႆႈၽြႃး ၼႆဝႃႈ။ ၽူဝ်ႁေတင်းမေးႁေၵေႃႈဝႃႈ ပေႃးၸိူင်ႉၼၼ်ၼႆ ၵႂၢမ်းဝႆႈၽြႃးၵေႃႈႁဝ်းဢမ်ႇမီး ႁဝ်းတေယွၼ်းၵႂၢမ်းဝႆႈၽြႃး ၼိုင်ႈၵေႃႉၼိုင်ႈပပ်ႉ ၼႆဝႃႈ။ ယွၼ်းဢဝ်ၵႂၢမ်းဝႆႈၽြႃး ၼိုင်ႈၵေႃႉၼိုင်ႈပပ်ႉ။ မုၼ်ၸဝ်ႈၵေႃႈ ၸႂ်ႉၸဝ်ႈသၢင်ႇႁဝ်းမိူဝ်းမႃးပပ်ႉ ၵႂၢမ်းဝႆႈၽြႃးမႃးပၼ် ၼိုင်ႈၵေႃႉၼိုင်ႈပပ်ႉ။ ႁေၵေႃႈ ၶဝ်ၵေႃႈဝႆႈၽြႃးဝႃႈ ၼႃႈ ၶဝ်ဝႆႈၽြႃး။ ၶႃသွင်ၵေႃႉၵေႃႈ ယူႇၵေႃႈ တီႈတီႈႁေဝႆႈၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၵူၼ်းယၢမ်ႈဝႆႈၽြႃးႁေပွၵ်ႈၼႃႈ တူၺ်းတူဝ်ႁေဝႆႈၵမ်းထႅဝ် ၵမ်းထႅဝ် ဝႆႈတင်းဝၼ်းတင်းဝၼ်းၼႃႈ။ ၶႃသွင်ၵေႃႉ ဢမ်ႇႁဵတ်းၵၢၼ်လႆႈႁေၵေႃႉၼႃႈ ၵူၺ်းၵႃႈဝႆႈၽြႃးလႆႈ။ ၵမ်းၼႆႉၼႃႈ လုၵ်ႈလၢင်းၶဝ်ၼႆႉလီၼႃႇဝႃႈ လုၵ်ႈလၢင်းၶဝ်ၼႆႉ လႅဝ်ၵေႃႈ ပေႃႈႁဝ်းၶႂ်ႈၵိၼ်သင်ဢႃႈ မိူဝ်ႈၼႆႉ မႄႈႁဝ်းၶႂ်ႈၵိၼ်သင်ဢႃႈ မိူဝ်ႈၼႆႉ ၼႆမႃး။ ၵွပ်ႈပိူဝ်ႈဝႃႈ ပေႃႈတင်းမႄႈၼႆႉ ဢမ်ႇလၢတ်ႈသင်ဢႃႈ ဢမ်ႇထႃႉ ဢမ်ႇလႃႇ ဢမ်ႇပွင်ႇ ဢမ်ႇထႃႉ ဢမ်ႇလႃႇ ဢမ်ႇသႄႉ ဢမ်ႇၼႄး ၵူၺ်းၵႃႈဝႆႈၽြႃးတိၵ်းတိၵ်းဢႃႈ။ လုၵ်ႈလၢင်းၵမ်ႈၵေႃႉမႃးထၢမ် ၵမ်ႈၵေႃႉမႃးထၢမ် ပေႃႈၶဝ်ၶႂ်ႈၵိၼ်သင် မႄႈၶဝ်ၶႂ်ႈၵိၼ်သင် မိူဝ်ႈၼႆႉ တေသိုဝ်ႉမႃးလဵင်ႉ တေႁဵတ်းမႃးလဵင်ႉ။ ၵမ်းၼႆႉ ပေႃးလႆႈထႅင်ႈႁေ မွၵ်ႈ 5 ဝၼ်းဢႃႈ မုၼ်ၸဝ်ႈသမ်ႉမႃးလႄႇထႅင်ႈဝႃႈ ပဵၼ်ႁိုဝ် တၵႃႇၶဝ်ဝႆႈၽြႃးယဝ်ႉ ပဵၼ်ႁိုဝ်။ ဢလူဝ်း လီဝႃႈလီဢႃႈ သင်ႁူႉဝႃႈလီ ပဵၼ်ၼႆတႄႉ ၶႃႈဝႆႈတႄႇမိူဝ်ႈလႂ် ၽြႃးပဵၼ်ၸဝ်ႈၼႆႉ ႁဝ်းဝႆႈၽြႃး ႁဝ်းဝႆႈၽြႃးၼႆႉ လုၵ်ႈႁဝ်းၼႆႉလီၼႃႇ လုၵ်ႈႁဝ်းၼႆႉႁၵ်ႉႁဝ်းၼႃႇ ဢမ်ႇထႃႉဢမ်ႇလႃႇ ဢမ်ႇသႄႉဢမ်ႇၼႄး ယင်းမႃးထၢမ်ႁဝ်းၵူႈဝၼ်းၼႃႇ ၶႂ်ႈၵိၼ်သင်ဢႃႈ မိူဝ်ႈၼႆႉ ၶႂ်ႈၵိၼ်သင်တေႁဵတ်းလဵင်ႉ ၶႂ်ႈၵိၼ်သင်တေႁႃသိုဝ်ႉမႃးလဵင်ႉ ၼႆၵူႈဝၼ်း။ လုၵ်ႈလၢင်းႁဝ်းလီၼႃႇ ဢဝ် ဢၵျွင်းဝႃႈ ဝႆႈၽြႃးၼႆႉ ဢၵျူဝ်းလႆႈၵမ်းလဵဝ်ၼေႃႈ ၼႆ ဝႃႈတင်းမုၼ်ၸဝ်ႈၸိူင်ႉၼၼ်။ ဝႆႈၽြႃးၼႆႉ လႆႈဢၵျူဝ်းၵမ်းလဵဝ် တၵႃႇ လႆႈၵမ်းလဵဝ် တူၺ်းတူဝ်ႁႂ်ႈဝႃႈတိၵ်းတိၵ်းၼႃႇ။ ႁဝ်းတေဝႆႈၵေႃႈ ပေႃးတိုၵ်ႉမီးသၢႆၸႂ်တႄႉ ႁဝ်းတေဝႆႈၵူႈဝၼ်းၼေႃႈ ၼႂ်းၵႃႈၼႃႈၼႆႉ ၼႆဝႃႈ။ ႁဝ်းတေဝႆႈၽြႃးတိၵ်းတိၵ်းဢႃႈ ၼႆ ၶႃၽူဝ်မေးၵေႃႈဝႆႈၽြႃး ၼႃႇ ဝႆႈၽြႃး တၢင်းၶၢႆၵေႃႈၶၢႆလီ ငိုၼ်းၶမ်းၵေႃႈလႆႈလီ လုၵ်ႈလၢင်းၶဝ်ၵေႃႈၵျေႃႇၸႂ်သိူဝ်းၸႂ် သၢမ်ၵေႃႉပီႈၼွင်ႉ ႁူမ်ႈၵၼ်ႁဵတ်းၵၢၼ်မၢၵ်ႈမီး ပေႃႈတင်းမႄႈၵေႃႈဝႆႈၽြႃး ႁင်းၽႂ်မၼ်းၼႆၼၼ်ႉ ၼႆႉပဵၼ်ဢၼ်လီၼႃႇ မႃးတေႃႇတႆႇၶႆႈၼႄၵၼ် သိုပ်ႇသႄးၵၼ်ၼမ်ၼမ်ၼႃႇ။ ၼႆႉပဵၼ်မုၼ်ၸဝ်ႈၼႃႇ။ ပေႃးႁႂ်ႈလၢတ်ႈၼႄၸိုဝ်ႈၵေႃႈလၢတ်ႈလႆႈ ႁႂ်ႈပျႃးထပုင်ႇၵေႃႈပျႃးလႆႈၼႃႇ ႁႂ်ႈၼႄပႃးမုၼ်ၸဝ်ႈၵေႃႈၼႄလႆႈၼႃႇ။ မၼ်းတိုၵ်ႉမီးတေႃႈလဵဝ်ၼႂ်းမိူင်းၵူၼ်းၼႃႇ။ မိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ မိူဝ်ႈၼႆႉ ဝၼ်းထီႉ 10 လိူၼ်ထီႉ 4 2022 ၼႃႇ သြႃႇမိူင်းလီလၢတ်ႈၼႆႉ ပၢၼ်တေႃႈလဵဝ်ၼႆႉ ၵမ်းလဵဝ်ၼႆႉ ပၢၼ်တေႃႈလဵဝ်ၼႆႉ ၵၢပ်ႈတေႃႈလဵဝ်ၼႆႉ ပေႃးၽႂ်ဝႆႈၽြႃးၼႆႉ ဢၵျူဝ်းလႆႈၵမ်းလဵဝ်။ ပေႃးၽႂ်ဝႆႈၽြႃးၼႆႉ ၵုသူဝ်ႇလႆႈၵမ်းလဵဝ်။ ပေႃးၽႂ်ဝႆႈၽြႃးၼႆႉ လီၵမ်းလဵဝ်ၼႆ ႁႂ်ႈလႆႈဝႃႈ ဢၼ်ပဵၼ်သၢၵ်ႈသေႇလၵ်းထၢၼ်ၶႃႈၼေႃႈ ပေႃႈမႄႈပီႈၼွင်ႉၶဝ်ၼႆႉ။ ပေႃးၽႂ်ၶႂ်ႈလႆႈၵႂၢမ်းဝႆႈၽြႃးၵေႃႈ သင်ႇမႃးၼႃႇ ပေႃႈသြႃႇတေသူင်ႇပၼ်ၼေႃႈ။ ၵႂၢမ်းဝႆႈၽြႃး ပရိၵီႇ 11 သုၵ်ႈၼႃႇ ပရိၵီႇ 11 သုၵ်ႈ ပရိၵ်ႈလူင် ပႃႇလိၸဝ်ႈၼႆႉ ၼႂ်းၼႆႉ ပေႃးပရိၵီႇၼႆႉ ပဵၼ်လိၵ်ႈမၢၼ်ႈၼႃႇ ပရိၵီႇၼႆႉ ပဵၼ်လိၵ်ႈမၢၼ်ႈ ပရိၵီႇ 11 သုၵ်ႈၼႆႉ ပဵၼ်လိၵ်ႈမၢၼ်ႈၼႃႇ။ ပေႃးဝႃႈ ၵႂၢမ်းဝႆႈၽြႃးယူဝ်းယူဝ်းၼႆႉ ပဵၼ်လိၵ်ႈတႆး။ ပေႃးၶႂ်ႈဝႆႈၽြႃးယူဝ်းယူဝ်းၵေႃႈ ဢၼ်ၵႂၢမ်းဝႆႈၽြႃး ဢၼ်ပဵၼ်လိၵ်ႈတႆးၼႆႉ မီးၵႂၢမ်းဝႆႈၽြႃးႁေ မီးထမ်ႇမၸၵ်ႉၵျႃႇႁေ ၸိူဝ်းၼႆႉ ပဵၼ်လိၵ်ႈတႆး။ ၵူၺ်းၵႃႈ ပရိၵီႇ 11 သုၵ်ႈၼႆႉ ပဵၼ်ပႃႇလိၼႃႇ ပႃႇလိလိၵ်ႈမၢၼ်ႈၼႃႇ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ႁႂ်ႈလႆႈယိၼ်းၼေႃႈ ၵေႃႈဢဝ်ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၼေႃႈ။ ႁႄႈလႄႈ ဝႆႈၽြႃးၵၼ် ၵူႈၵေႃႉၵူႈၵူၼ်းၼႃႇ။ ပေႃးဝႆႈၽြႃးၼႆႉ လီၵမ်းလဵဝ်ၼႃႇ။ ႁဝ်းၵႂႃႇတိုၵ်းသိုၵ်းၵေႃႈ ႁဝ်းၵၢင်ၼႂ် ႁဝ်းလွတ်ႈၵႂႃႇထၢႆႇၵဝ်ႈၵမ်းၼႃႇ။ ပေႃးလွတ်ႈၵဝ်ႈၵမ်း ၵဝ်ႈၵမ်းၼႆႉ သဵင်ၵွင်ႈတႅၵ်ႇမိူဝ်ႈလႂ်ၵေႃႈ ႁဝ်းဢမ်ႇမီးၽေးသင်ၵူၺ်း။ ၵႂႃႇထၢႆႇၼႆႉ ၵၢင်ၼႂ်လွတ်ႈၵဝ်ႈၵမ်း ၵဝ်ႈၵမ်း၊ ပေႃးတေၼွၼ်းၵေႃႈ လွတ်ႈၵဝ်ႈၵမ်း ၵဝ်ႈၵမ်းဢႃႈ၊ ၵႂႃႇတိုၵ်းသိုၵ်းၵေႃႈလွတ်ႈ။ ႁဝ်းၵႂႃႇႁဵတ်းၵၢၼ်ႁဵတ်းငၢၼ်းၵေႃႈ လွတ်ႈၵႂႃႇထၢႆႇ ၵဝ်ႈၵမ်း ၵဝ်ႈၵမ်းႁေၼွၼ်း၊ တိုၼ်ႇမႃးၵေႃႈ လွတ်ႈၵဝ်ႈၵမ်း ၵဝ်ႈၵမ်းႁေၵႂႃႇၼႃႇ။ ပေႃးၸၢၼ်ႇမေႃၵႂႃႇထၢႆႇ ပေႃးဢမ်ႇပႆႇမေႃၵေႃႈ တူၺ်းတူဝ်ႁေႁေႃးၼႃႇ။ ပေႃးႁေႃး ပေႃးလႆႈဢူမ်သူပ်းၵေႃႈ ပေႃးလႆႈဢူမ်သူပ်းၵေႃႈ လွတ်ႈၵႂႃႇတိၵ်းတိၵ်းဢႃႈ။ ၵၢင်ၼႂ်လွတ်ႈၵဝ်ႈၵမ်း လွတ်ႈၵဝ်ႈပႅၼ်ႇ၊ ၵၢင်ၶမ်ႈလွတ်ႈၵဝ်ႈပႅၼ်ႇ ႁႂ်ႈၼႆ။ ပေႃးဝႃႈ ၵုင်ႇတေႃႇၽြႃးပဵၼ်ၸဝ်ႈၼႆႉ မီးၵဝ်ႈပႃး လွတ်ႈၵဝ်ႈပႅၼ်ႇၼႃႇ။ ၵၢင်ၼႂ်ၵေႃႈ လွတ်ႈၵႃႇထႃႇႁႂ်ႈၼွၼ်း ဢမ်ႇၸႂ်ႈ၊ ၵၢင်ၶမ်ႈၵေႃႈ လွတ်ႈၵႃႇထႃႇၵဝ်ႈပႅၼ်ႇႁႂ်ႈၼွၼ်း၊ ၵၢင်ၼႂ်တိုၼ်ႇမႃးၵေႃႈ လွတ်ႈၵႃႇထႃႇၵဝ်ႈပႅၼ်ႇႁေ ၵႂႃႇႁဵတ်းၵၢၼ် ပေႃးၼႆ ႁဵတ်းၵၢၼ်ၵေႃႈ လႆႈငိုၼ်းလီ ၵၢင်ၼႂ်ၵေႃႈ လွတ်ႈၽေးၼႃႇ။ ႁဝ်းပဵၼ်ၵူၼ်းႁႃငိုၼ်းၵေႃႈ ပေႃးပဵၼ်ၵူၼ်းသိုၵ်း ဢၼ်လူဝ်ႇတိုၵ်းသိုၵ်းၵေႃႈ ၼႃႈတီႈပုၼ်ႈၽွၼ်းသူၸဝ်ႈမီးယဝ်ႉလူး၊ သူၸဝ်ႈၵေႃႈ လွတ်ႈၵႃႇထႃႇၼႃႇ ယႃႇပေလိုမ်းလႃးလႃး။ ပေႃးတေၼွၼ်းၵေႃႈ လွတ်ႈၵႃႇထႃႇၵဝ်ႈၵမ်းႁေၼွၼ်း၊ ပေႃးတိုၼ်ႇမႃးၵေႃႈ လုၵ်ႉမႃးၼင်ႈႁေ လွတ်ႈၵႃႇထႃႇၵဝ်ႈၵမ်းႁေ ၸင်ႇၵွႆႈၵၢင်လႄႈၼႃႇ ၸင်ႇၵွႆႈၵႂႃႇ ၸင်ႇၵွႆႈပႆၼႃႇ။ ႁဵတ်းၼၼ်။ ၵွင်ႈဢၼ်သူႁွပ်ႇၼၼ်ႉ သူၵေႃႈလၢတ်ႈ တႆးၵေႃႉလီ တႆးၵေႃႉလီၼႆႉ သူၵႆႉလၢတ်ႈတေႃႇ တႆးၵေႃႉလီ ၸွႆႈၵဝ်ၼႃႇ တႆးၵေႃႉလီ ၵႅတ်ႇၶႄၽေးၵၼ်ၵႂႃႇ ပၼ်ၵဝ်ၼႃႇ တႆးၵေႃႉလီ ၸွႆႈၵဝ်တႃႇသေႇၼႃႇ တႆးၵေႃႉလီ ႁႄႉၽေးပၼ်ၵဝ်တႃႇသေႇၼႃႇၼႆႉ ၵွင်ႈဢၼ်ႁဝ်းႁွပ်ႇၼၼ်ႉ ႁဝ်းလူဝ်ႇလၢတ်ႈတေႃႇ လုပ်ႈလုပ်ႈၵမ်းၵမ်း မၼ်းမီးၸႂ်ၼၼ်ႉၼႃႇ။ ဢမ်ႇဝႃႈၵူၼ်းႁဵတ်းၵၢၼ်ႁဵတ်းသင်ၵေႃႈယဝ်ႉ ႁဝ်းလူဝ်ႇမေႃၶွပ်ႈၸႂ်မၼ်း လူဝ်ႇမေႃလၢတ်ႈတေႃႇမၼ်း ပေႃးလၢတ်ႈတေႃႇမၼ်းၼႆ လီၵူႈမဵဝ်းၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ယွၼ်းသူး ၽူႈထွမ်ႇငိၼ်းတင်းလၢႆ ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ႁႂ်ႈယွၼ်းသူးႁႂ်ႈ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇႁိူဝ်ႈႁိူင်း ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။